မႂ်ႇသုင်ၶႃႈ မိူဝ်ႈၼႆႉႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ထႅင်ႈၶႃႈ။ วันนี้เราทำเหมือนเมื่อวาน จะออกทุกคน ออกทุกคนเลย อ่ะ มาละ แต้มนั่งในให้แหน่ดีกว่า นะ แต้ม ทำเหมือนเมื่อวาน อ่ะ เนี่ย อันนี้ ทำ ดูโปรทำ กอ แอ มอ กอ แอ มอ อ่ะ ၵ แอ มอ ၵ แอ ยักษ์ ၵ แอ မ ၽႅတ်ႈ ၵႅမ် ၵ แอ မ ၽႅတ်ႈ ၵႅမ် ၵ ဢၼ်ၼႆႉသိုဝ်ႉမႃးႁိုင် ယင်းဢွၵ်ႇမႃး ဢၼ်ၼႆႉဢၼ်မႂ်ႇ မၼ်းႁွၼ်ႉၼႃႇ ၵ ၵ แอ မ ၽႅတ်ႈ ၵႅမ် ၵ แอ မ ၽႅတ်ႈ ၵႅမ် ၸႂ်ႈႁႃႉ။ ၵႅမ်ယဝ်ႉ။ ဢႄ မၼ်းသႂ်ႇၼိူဝ် ၼႆႉၼႆၶႃႈ။ လိုမ်းလိၵ်ႈတႆးၼႃႇ။ လူပ်ႉမူတ်းမူတ်း လူပ်ႉမူတ်းမူတ်းၵွၼ်ႇ တႅမ်ႈမႃး။ ဢိူဝ်ႈ ၼုင်ႈၵႂႃႇသႂ်ႇမိူၼ်လိၵ်ႈထႆးဝႆႉယဝ်ႉ။ ဢႃႈ ၵ ဢႄ မ ၽႅတ်ႈ ၵ ဢႄ မ ၽႅတ်ႈ ၵႅမ် ၵႅမ် ၵ ဢႄ မ ၽႅတ်ႈ ယၵ်း ၵႅမ်ႇ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่อง ครูฟ้าใส Channel ด้วยนะคะ ယၵ်းၼႃႇ ၵ ဢႄ မ ၽႅတ်ႈ ယၵ်းၸမ်ႈ ၵႅမ်ႇ ၼႆႉ ၵႅမ်ႇ ၵႅမ်ႇ ယၵ်းၸမ်ႈ ၵႅမ်ႇ ၵ ဢႄ မ ၽႅတ်ႈ ၸမ်ႈၼႃႈ ၵႅမ်ႈ ၵ ဢႄ မ ၽႅတ်ႈ ၸမ်ႈၼႃႈ ၵႅမ်ႈ ၵ ဢႄ မ ၽႅတ်ႈ ၸမ်ႈတႂ်ႈ ၵႅမ်ႉ ၵ ဢႄ မ ၽႅတ်ႈ ၸမ်ႈတႂ်ႈ ၵႅမ်ႉ ၵ ဢႄ မ ၽႅတ်ႈ ယၵ်းၶိုၼ်ႈ ၵႅမ်ႈ ၵ ဢႄ မ ၽႅတ်ႈ ယၵ်းၶိုၼ်ႈ ၵႅမ်ႈ ၼႆႉၼႆႉၼေႃႈ ၼႆႉ ဢၼ်ၼႆႉႁဵတ်းၼႆ မိူဝ်ႈၼႆႉဢမ်ႇလႆႈၵိၼ် ဢႃႈ ဢူၼ်ႈၼေႃႈ၊ မိူဝ်ႈၽုၵ်ႈလႆႈၵိၼ်ၼေႃႈ။ ဢိူဝ်ႈ ၼႂ်းဝဵင်းၼၼ်ႉ ဢွၵ်ႇဝဵင်း ဢွၵ်ႇၼႆဝႃႇ။ มันไม่เข้ม မၼ်းၶႅင်ဢႃႈ။ ၶႅင်ဢႃႈ ဢၼ်မႂ်ႇဝႃႈ။ ตอนแรกๆ มันก็เป็นเหมือนอันนี้ไม่ใช่เหรอ ไม่เป็น ตากแดดมานาน မၼ်းၶႅင်။ เขียนแบบไหนต่อ อ๋อ เขียนแบบนี้ แล้วก็ใส่ อ อ่าง อ อ่าง ဢ ဢႄ မ ၽႅတ်ႈ ဢႅမ်။ ဢ ဢႄ မ ၽႅတ်ႈ ဢႅမ်။ ต้องสลับกันใช้นะจ๊ะ ဢ ဢႄ မ ၽႅတ်ႈ ယၵ်း ဢႅမ်ႇ။ ဢ ဢႄ မ ၽႅတ်ႈ ယၵ်း ဢႅမ်ႇ။ ဢ ဢႄ မ ၽႅတ်ႈ ယၵ်းၸမ်ႈ ဢႅမ်ႈ။ ဢ ဢႄ မ ၽႅတ်ႈ ယၵ်းၸမ်ႈ ဢႅမ်ႈ။ ဢ ဢႄ မ ၽႅတ်ႈ ၸမ်ႈၼႃႈ ဢႅမ်ႈ။ ဢ ဢႄ မ ၽႅတ်ႈ ၸမ်ႈၼႃႈ ဢႅမ်ႈ။ ဢ ဢႄ မ ၽႅတ်ႈ ၸမ်ႈတႂ်ႈ ဢႅမ်ႉ။ ဢ ဢႄ မ ၽႅတ်ႈ ၸမ်ႈတႂ်ႈ ဢႅမ်ႉ။ လုၵ်ႈၵေႃႈဝႃႈၼႃႇ။ ၶႃႈ။ မႃးၸီႉ မႃးယူႇတၢင်းၼႆႉၸီႉ။ လုၵ်ႈတေၸႂ်ႉဢၼ်ၼႆႉၸီႉ။ မႃးလႄႈ။ อ่านตรงนี้ก่อน ႁႃႉ ဢိူဝ်ႈ อ่านตรงนี้ ၵ ဢႄ မ ၽႅတ်း ၵႅမ်။ ဢိူဝ်ႈ။ ၵ ဢႄ မ ၽႅတ်း ယၵ်း ၵႅမ်ႇ။ ဢိူဝ်ႈ။ ၵ ဢႄ မ ၽႅတ်း ယၵ်းၸမ်ႈ ၵႅမ်ႈ။ ၵ ဢႄ မ ၽႅတ်း ၸမ်ႈၼႃႈ ၵႅမ်ႉ။ ၵ ဢႄ မ ၽႅတ်း ၸမ်ႈတႂ်ႈ ၵႅမ်ႉ။ ၵ ဢႄ မ ၽႅတ်း ယၵ်းၶိုၼ်ႈ ၵႅမ်ႊ။ ၵႅမ် ဝႃႈလႄႈ။ ၵႅမ် ၵႅမ်ႇ ၵႅမ်ႈ ၵႅမ်ႊ ၵႅမ်ႉ ၵႅမ်ႊ။ ၶ။ ၶ ဢႄ မ ၽႅတ်း ယၵ်း ၶ ဢႄ မ ၽႅတ်း ၶႅမ်ႇ။ ၶႅမ်။ ၶ ဢႄ မ ၽႅတ်း ၶႅမ်။ ၶ ဢႄ မ ၽႅတ်း ယၵ်း ၶႅမ်ႇ။ ၶ ဢႄ မ ၽႅတ်း ယၵ်းၸမ်ႈ ၶႅမ်ႈ။ ၶ ဢႄ မ ၽႅတ်း ၸမ်ႈၼႃႈ ၶႅမ်ႉ။ ၶ ဢႄ မ ၽႅတ်း ၸမ်ႈတႂ်ႈ ၶႅမ်ႉ။ ၶ ဢႄ မ ၽႅတ်း ယၵ်းၶိုၼ်ႈ ၶႅမ်ႊ။ ၶႅမ် ၶႅမ်ႇ ၶႅမ်ႈ ၶႅမ်ႊ ၶႅမ်ႉ ၶႅမ်ႊ။ င။ င ဢႄ မ ၽႅတ်း င။ င ဢႄ မ ၽႅတ်း ငႅမ်။ င ဢႄ မ ၽႅတ်း ယၵ်း ငႅမ်ႇ။ င ဢႄ မ ၽႅတ်း ယၵ်းၸမ်ႈ ငႅမ်ႈ။ င ဢႄ မ ၽႅတ်း ၸမ်ႈၼႃႈ ငႅမ်ႉ။ င ဢႄ မ ၽႅတ်း ၸမ်ႈတႂ်ႈ ငႅမ်ႉ။ င ဢႄ မ ၽႅတ်း ယၵ်းၶိုၼ်ႈ ငႅမ်ႊ။ ငႅမ် ငႅမ်ႇ ငႅမ်ႈ ငႅမ်ႊ ငႅမ်ႉ ငႅမ်ႊ။ ၸ။ ၸ ဢႄ မ ၽႅတ်း ၸႅမ်။ ၸ ဢႄ မ ၽႅတ်း ယၵ်း ၸႅမ်ႇ။ ၸ ဢႄ မ ၽႅတ်း ယၵ်းၸမ်ႈ ၸႅမ်ႈ။ ၸ ဢႄ မ ၽႅတ်း ၸမ်ႈၼႃႈ ၸႅမ်ႉ။ ၸ ဢႄ မ ၽႅတ်း ၸမ်ႈတႂ်ႈ ၸႅမ်ႉ။ ၸ ဢႄ မ ၽႅတ်း ယၵ်းၶိုၼ်ႈ ၸႅမ်ႊ။ ၸႅမ် ၸႅမ်ႇ ၸႅမ်ႈ ၸႅမ်ႊ ၸႅမ်ႉ ၸႅမ်ႊ။ သ။ သ ဢႄ မ ၽႅတ်း သႅမ်။ သ ဢႄ မ ၽႅတ်း ယၵ်း သႅမ်ႇ။ သ ဢႄ မ ၽႅတ်း ယၵ်းၸမ်ႈ သႅမ်ႈ။ သ ဢႄ မ ၽႅတ်း ၸမ်ႈၼႃႈ သႅမ်ႉ။ သ ဢႄ မ ၽႅတ်း ၸမ်ႈတႂ်ႈ သႅမ်ႉ။ သ ဢႄ မ ၽႅတ်း ယၵ်းၶိုၼ်ႈ သႅမ်ႊ။ သႅမ် သႅမ်ႇ သႅမ်ႈ သႅမ်ႊ သႅမ်ႉ သႅမ်ႊ။ ၺ။ ၺ ဢႄ မ ၽႅတ်း ၺႅမ်။ ၺ ဢႄ မ ၽႅတ်း ယၵ်း ၺႅမ်ႇ။ ၺ ဢႄ မ ၽႅတ်း ယၵ်းၸမ်ႈ ၺႅမ်ႈ။ ၺ ဢႄ မ ၽႅတ်း ၸမ်ႈၼႃႈ ၺႅမ်ႉ။ ၺ ဢႄ မ ၽႅတ်း ၸမ်ႈတႂ်ႈ ၺႅမ်ႉ။ ၺ ဢႄ မ ၽႅတ်း ယၵ်းၶိုၼ်ႈ ၺႅမ်ႊ။ ၺႅမ် ၺႅမ်ႇ ၺႅမ်ႈ ၺႅမ်ႊ ၺႅမ်ႉ ၺႅမ်ႊ။ တ။ တ ဢႄ မ ၽႅတ်း တႅမ်။ တ ဢႄ မ ၽႅတ်း ယၵ်း တႅမ်ႇ။ တ ဢႄ မ ၽႅတ်း ယၵ်းၸမ်ႈ တႅမ်ႈ။ တ ဢႄ မ ၽႅတ်း ၸမ်ႈၼႃႈ တႅမ်ႉ။ တ ဢႄ မ ၽႅတ်း ၸမ်ႈတႂ်ႈ တႅမ်ႉ။ တ ဢႄ မ ၽႅတ်း ယၵ်းၶိုၼ်ႈ တႅမ်ႊ။ တႅမ် တႅမ်ႇ တႅမ်ႈ တႅမ်ႊ တႅမ်ႉ တႅမ်ႊ။ ထ။ ထ ဢႄ မ ၽႅတ်း ထႅမ်။ ထ ဢႄ မ ၽႅတ်း ယၵ်း ထႅမ်ႇ။ ထ ဢႄ မ ၽႅတ်း ယၵ်းၸမ်ႈ ထႅမ်ႈ။ ထ ဢႄ မ ၽႅတ်း ယၵ်းၶိုၼ်ႈ ၸမ်ႈၼႃႈ ထႅမ်ႉ။ ထ ဢႄ မ ၽႅတ်း ၸမ်ႈတႂ်ႈ ထႅမ်ႉ။ ထ ဢႄ မ ၽႅတ်း ယၵ်းၶိုၼ်ႈ ထႅမ်ႊ။ ထႅမ် ထႅမ်ႇ ထႅမ်ႈ ထႅမ်ႊ ထႅမ်ႉ ထႅမ်ႊ။ ၼ။ ၼ ဢႄ မ ၽႅတ်း ၼႅမ်။ ၼ ဢႄ မ ၽႅတ်း ယၵ်း ၼႅမ်ႇ။ ၼ ဢႄ မ ၽႅတ်း ယၵ်းၸမ်ႈ ၼႅမ်ႈ။ ၼ ဢႄ မ ၽႅတ်း ၸမ်ႈၼႃႈ ၼႅမ်ႉ။ ၼ ဢႄ မ ၽႅတ်း ၸမ်ႈတႂ်ႈ ၼႅမ်ႉ။ ၼ ဢႄ မ ၽႅတ်း ယၵ်းၶိုၼ်ႈ ၼႅမ်ႊ။ ၼႅမ် ၼႅမ်ႇ ၼႅမ်ႈ ၼႅမ်ႊ ၼႅမ်ႉ ၼႅမ်ႊ။ ပ။ ပ ဢႄ မ ၽႅတ်း ပႅမ်။ ပ ဢႄ မ ၽႅတ်း ယၵ်း ပႅမ်ႇ။ ပ ဢႄ မ ၽႅတ်း ယၵ်းၸမ်ႈ ပႅမ်ႈ။ ပ ဢႄ မ ၽႅတ်း ၸမ်ႈၼႃႈ ပႅမ်ႉ။ ပ ဢႄ မ ၽႅတ်း ၸမ်ႈတႂ်ႈ ပႅမ်ႉ။ ပ ဢႄ မ ၽႅတ်း ယၵ်းၶိုၼ်ႈ ပႅမ်ႊ။ ပႅမ် ပႅမ်ႇ ပႅမ်ႈ ပႅမ်ႊ ပႅမ်ႉ ပႅမ်ႊ။ ၽ။ ၽ။ ၽ ဢႄ မ ၽႅတ်း ၽႅမ်။ ၽ ဢႄ မ ၽႅတ်း ယၵ်း ၽႅမ်ႇ။ ၽ ဢႄ မ ၽႅတ်း ယၵ်းၸမ်ႈ ၽႅမ်ႈ။ ၽ ဢႄ မ ၽႅတ်း ၸမ်ႈၼႃႈ ၽႅမ်ႉ။ ၽ ဢႄ မ ၽႅတ်း ၸမ်ႈတႂ်ႈ ၽႅမ်ႉ။ ၽ ဢႄ မ ၽႅတ်း ယၵ်းၶိုၼ်ႈ ၽႅမ်ႊ။ ၽႅမ် ၽႅမ်ႇ ၽႅမ်ႈ ၽႅမ်ႊ ၽႅမ်ႉ ၽႅမ်ႊ။ မ။ မ ဢႄ မ ၽႅတ်း မႅမ်။ မ ဢႄ မ ၽႅတ်း ယၵ်း မႅမ်ႇ။ မ ဢႄ မ ၽႅတ်း ၸမ်ႈၼႃႈ မႅမ်ႉ။ ယၵ်းၸမ်ႈ။ ယၵ်းၸမ်ႈ မႅမ်ႈ။ မ ဢႄ မ ၽႅတ်း ၸမ်ႈၼႃႈ မႅမ်ႉ။ မ ဢႄ မ ၽႅတ်း ၸမ်ႈတႂ်ႈ မႅမ်ႉ။ မ ဢႄ မ ၽႅတ်း ယၵ်းၶိုၼ်ႈ မႅမ်ႊ။ မႅမ် မႅမ်ႇ မႅမ်ႈ မႅမ်ႊ မႅမ်ႉ မႅမ်ႊ။ ယ။ ယ ဢႄ မ ၽႅတ်း ယႅမ်။ ယ ဢႄ မ ၽႅတ်း ယၵ်း ယႅမ်ႇ။ ယ ဢႄ မ ၽႅတ်း ယၵ်းၸမ်ႈ ယႅမ်ႈ။ ယ ဢႄ မ ၽႅတ်း ၸမ်ႈၼႃႈ ယႅမ်ႉ။ ယ ဢႄ မ ၽႅတ်း ၸမ်ႈတႂ်ႈ ယႅမ်ႉ။ ယ ဢႄ မ ၽႅတ်း ယၵ်းၶိုၼ်ႈ ယႅမ်ႊ။ ယႅမ် ယႅမ်ႇ ယႅမ်ႈ ယႅမ်ႊ ယႅမ်ႉ ယႅမ်ႊ။ ရ။ ရ ဢႄ မ ၽႅတ်း ရႅမ်။ ရ ဢႄ မ ၽႅတ်း ယၵ်း ရႅမ်ႇ။ ရ ဢႄ မ ၽႅတ်း ၸမ်ႈၼႃႈ ယၵ်းၸမ်ႈ ရႅမ်ႈ။ ရ ဢႄ မ ၽႅတ်း ၸမ်ႈၼႃႈ ရႅမ်ႉ။ ရ ဢႄ မ ၽႅတ်း ၸမ်ႈတႂ်ႈ ရႅမ်ႉ။ ရ ဢႄ မ ၽႅတ်း ယၵ်းၶိုၼ်ႈ ရႅမ်ႊ။ ရႅမ် ရႅမ်ႇ ရႅမ်ႈ ရႅမ်ႊ ရႅမ်ႉ ရႅမ်ႊ။ လ။ လ ဢႄ မ ၽႅတ်း လႅမ်။ လ ဢႄ မ ၽႅတ်း ယၵ်း လႅမ်ႇ။ လ ဢႄ မ ၽႅတ်း ယၵ်းၸမ်ႈ လႅမ်ႈ။ လ ဢႄ မ ၽႅတ်း ၸမ်ႈၼႃႈ လႅမ်ႉ။ လ ဢႄ မ ၽႅတ်း ၸမ်ႈတႂ်ႈ လႅမ်ႉ။ လ ဢႄ မ ၽႅတ်း ယၵ်းၶိုၼ်ႈ လႅမ်ႊ။ လႅမ် လႅမ်ႇ လႅမ်ႈ လႅမ်ႊ လႅမ်ႉ လႅမ်ႊ။ ဝ။ မႃးၽႅတ်ႈ ဝႅမ်၊ ဝ ဢႄ မႃးၽႅတ်ႈ ယၵ်း ဝႅမ်ႇ၊ ဝ ဢႄ မႃးၽႅတ်ႈ ယၵ်းၸမ်ႈ ဝႅမ်ႈ၊ ဝ ဢႄ မႃးၽႅတ်ႈ ၸမ်ႈၼႃႈ ဝႅမ်ႉ၊ ဝ ဢႄ မႃးၽႅတ်ႈ ၸမ်ႈတႂ်ႈ ဝႅမ်ႉ၊ ဝ ဢႄ မႃးၽႅတ်ႈ ယၵ်းၶိုင်ႈ ဝႅမ်ႊ။ ဝႅမ် ဝႅမ်ႇ ဝႅမ်ႈ ဝႅမ်ႉ ဝႅမ်ႊ ဝႅမ်ႊ။ ႁ ႁ ဢႄ မႃးၽႅတ်ႈ ႁႅမ်၊ ႁ ဢႄ မႃးၽႅတ်ႈ ယၵ်း ႁႅမ်ႇ၊ ႁ ဢႄ မႃးၽႅတ်ႈ ယၵ်းၸမ်ႈ ႁႅမ်ႈ၊ ႁ ဢႄ မႃးၽႅတ်ႈ ၸမ်ႈၼႃႈ ႁႅမ်ႉ၊ ႁ ဢႄ မႃးၽႅတ်ႈ ယၵ်းၶိုင်ႈ ႁႅမ်ႊ။ ၸမ်ႈတႂ်ႈ ႁႅမ်ႉ။ ၸမ်ႈတႂ်ႈ ႁႅမ်ႉ။ ၸမ်ႈတႂ်ႈ ႁႅမ်ႉ။ ႁ ဢႄ မႃးၽႅတ်ႈ ယၵ်းၶိုင်ႈ ႁႅမ်ႊ။ ႁႅမ် ႁႅမ်ႇ ႁႅမ်ႈ ႁႅမ်ႉ ႁႅမ်ႊ ႁႅမ်ႊ။ ဢ ၼႃႇ တၢင်းတႂ်ႈသုတ်းၼႃႇ။ ဢ ဢႄ မႃးၽႅတ်ႈ ဢႅမ်၊ ဢ ဢႄ မႃးၽႅတ်ႈ ယၵ်း ဢႅမ်ႇ၊ ဢ ဢႄ မႃးၽႅတ်ႈ ယၵ်းၸမ်ႈ ဢႅမ်ႈ၊ ဢ ဢႄ မႃးၽႅတ်ႈ ၸမ်ႈၼႃႈ ဢႅမ်ႉ၊ ဢ ဢႄ မႃးၽႅတ်ႈ ၸမ်ႈတႂ်ႈ ဢႅမ်ႉ၊ ဢ ဢႄ မႃးၽႅတ်ႈ ယၵ်းၶိုင်ႈ ဢႅမ်ႊ။ ဢႅမ် ဢႅမ်ႇ ဢႅမ်ႈ ဢႅမ်ႉ ဢႅမ်ႊ ဢႅမ်ႊ။ တႅမ်ႈ။ ၵမ် တႅမ်ႈ ၵမ် တႅမ်ႈ တႅမ်ႈ တႅမ်ႈ။ ဢၼ်ၼႆႉမၼ်းတွင်ႈ တႅမ်ႈ တႅမ်ႇ တႅမ်ႈ တႅမ်ႊ။ ပေႃးလႆႈၶဵၼ်ၼႆလႄႈ။ ဝၢဝ်း ဢၼ်ၼႆႉဢၼ်ၵဝ်ႇႁိုဝ်ဢၼ်မႂ်ႇ။ ဢၼ်ၵဝ်ႇၼႃႇ။ ဢၼ်ၵဝ်ႇ ၵမ်တႅမ်ႈ။ ဢၼ်ၵဝ်ႇၵေႃႈ တေမိူၼ်ၵၼ်ၼႆႉ ပၢႆ ပၢႆလႅမ်။ ပၢႆလႅမ်။ တႅမ်ႈဢႃႈ။ ပၢႆလႅမ်။ ၵမ်တႅမ်ႈ ပၢႆလႅမ်။ ပၢႆ။ ပၢႆၵေႃႈ သရဢၢႆ သရဢႆ မီး ၼႆႉ သရဢႆ မီးသွင်ဢၼ်ၼႃႇ။ ဢၼ်ၼႆႉ သရဢႆ ဢၼ်ၼႆႉ သရဢၢႆ တီႈမီး ပွတ်းပွတ်းၼႃႇ။ သရ ဢၢႆ ဢၢႆ တီႈမၼ်းမီးၶိတ်ႇၼႆႉၼႃႇ ၼႆႉ ၼႆႉ။ ၼႃႇ ၼႆႉ ပၢႆလႅမ်။ ပၢႆ ပၢႆလႅမ်။ လႅမ်။ ၵမ်တႅမ်ႈ ပၢႆလႅမ်။ လႅမ်။ ထုၵ်ႇတွင်ႈ။ ၵမ်တႅမ်ႈ ပၢႆလႅမ်။ ပၢႆလႅမ်။ ၼႆႉ တူဝ်ယႂ်ႇယႂ်ႇၼႆႉ ဢၼ်ၼႆႉ ၸွႆႈထႅမ်။ ၸွႆႈထႅမ် ၸွႆႈထႅမ်။ သရဢွႆး တွင်းႁႃႉ သရဢွႆး။ ဢွႆး။ ၼႆႉ ၼႆႉ ဢွႆး။ သရဢွႆး။ ဢၼ်တီႈမၼ်းမီးၼႆႉ။ ဢွႆး။ ၸွႆႈထႅမ်။ ၸွႆႈထႅမ်။ แบบนี้ใช่ไหม สระออย ၸွႆႈ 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 ထႅမ်။ ထႅမ်။ ထႄ။ ထႅမ်။ ထႅမ်။ ထႄဢီႈသင်ဢႃႈ။ ၸွႆႈထႅမ်။ ၶႅမ်ႉၼႃႇ။ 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 ၶႅမ်ႉ ၶႅမ် ၶႅမ်ႉ ၶႅမ်ႉ ၶႅမ်ႉ။ လူဢီႈၼႆႉၵေႃႈ ဝႆႉၵွင်ပုၼ်ႉဢဝ်လႃႈ မႃးၼႃႈ ပိူၼ်ႈဝႆႉမႃးၼႆႉၼႆႉ။ ဢႆႈၵႃႈသွၼ်ၵေႃႈ လိုမ်းဢဝ်။ ၶႅမ်ႉ။ သႂ်ႇတူၼ်ႈသဵင်ဢႃႈ။ ၶႅမ်ႉ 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 ၶႅမ်ႉ။ ၼႃႇ။ ၼႃႇ။ ၼႃႇ ၼႃႇ။ ၶႅမ်ႉၼႃႇ။ แล้วปอก็ต้องลบอีก တႅမ်ႈလီ။ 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 တႅမ်ႈ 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 တႅမ်ႈလီ။ လိုမ်း။ တႅမ်ႈလီ။ ၵမ်တႅမ်ႈ တူၺ်းလီၼႆႉ။ ၵမ်တႅမ်ႈ။ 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 ပၢႆလႅမ်။ ပၢႆလႅမ်။ ၸွႆႈထႅမ်။ ၸွႆႈထႅမ်။ ၶႅမ်ႉၼႃႇ။ ၶႅမ်ႉၼႃႇ။ တႅမ်ႈလီ။ တႅမ်ႈလီ။ ၵမ်တႅမ်ႈ။ ၵမ်တႅမ်ႈ။ ပၢႆလႅမ်။ ပၢႆလႅမ်။ ၸွႆႈထႅမ်။ ၸွႆႈထႅမ်။ ၶႅမ်ႉၼႃႇ။ ၶႅမ်ႉၼႃႇ။ တႅမ်ႈလီ။ တႅမ်ႈလီ။ ၵမ်တႅမ်ႈ။ ၵမ်တႅမ်ႈ။ ပၢႆလႅမ်။ ပၢႆလႅမ်။ ၸွႆႈထႅမ်။ ၸွႆႈထႅမ်။ ၶႅမ်ႉၼႃႇ။ ၶႅမ်ႉၼႃႇ။ တႅမ်ႈလီ။ တႅမ်ႈလီ။ ၵမ်းၼႆႉ သႂ်ႇႁႃႈတူဝ်။ ႁႃႈတူဝ်။ တႅမ်ႈဝႆႉႁႂ်ႈၶႅမ်ႉၶႅမ်ႉ။ တႅမ်ႈဝႆႉႁႂ်ႈၶႅမ်ႉၶႅမ်ႉ။ တႅမ်ႈ။ ပိူၼ်ႈပေႃးတေပိုတ်ႇႁဵၼ်းဢႃႈၼႆႉ။ တႅမ်ႈ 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 တႅမ်ႈဝႆႉ ဝႆႉ။ ဝႆ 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 ဝႆႉ။ တႅမ်ႈဝႆႉ ႁႂ်ႈ။ သရႃႉဢႂ်ၼႃႇ။ ဢႂ် ႁႂ်ႈ။ ႁႂ်ႈ ႁႂ်ႈ ႁႂ်ႈ။ တႅမ်ႈဝႆႉ ႁႂ်ႈ ၶႅမ်ႉၶႅမ်ႉ ၶႅမ်ႉၶႅမ်ႉ။ ၶႅမ် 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 ၶႅမ်ႉ။ ဢၢႆႈတႅမ်ႇၵႃႉပႅမ်မႃး။ ဢၢႆႈတႅမ်ႇပႃႉၵႅမ်။ ၵႃႉ ၵႃႉ။ ဢၢႆႈတႅမ်ႇၵႃႉပႅမ်မႃး။ တႅမ်ႈၵမ်းတူဝ်တူဝ် ဢၢႆႈတႅမ်ႇ ဢၢႆႈ သႂ်ႇဢၢႆႈၵွၼ်ႇၼႃႇ။ ဢၢႆႈ။ ဢၢႆႈ မိူၼ်ၼင်ႇၼႆႉ မိူၼ်တူဝ်ၼႆႉ။ ဢၢႆႈ။ သရႃႉဢၢႆႈဢႃႈ ၸိုဝ်ႈသရႃႉဢၢႆႈၼႃႇ။ ဢၢႆ ဢၢႆ ဢၢႆ။ မႃးၶိပ်ႉ။ ဢၢႆႈ တႅမ်ႇ။ တႅမ်ႇ။ တုၺ်း တုၺ်း။ တႅမ်ႇ တႅမ်ႇ တႅမ်ႇ။ ဢၢႆႈတႅမ်ႇ။ ဢၢႆႈတႅမ်ႇ တႅမ်ႇ တႅမ်ႇ ဢၢႆႈတႅမ်ႇ။ ၵႃႉပႅမ်မႃး။ ၵႃႉပႅမ်မႃး။ ၵႃ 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 ၵႃႉ ပႅမ်။ ပႃႉ။ ပႅမ် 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 ပႅမ်။ ၵႃႉပႅမ်မႃး။ ပႅမ် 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 မႃး။ ထႅမ်ၼမ်ႉဝႆႉထႃႈလႄႈ။ ထႅမ်ၼမ်ႉဝႆႉထႃႈလႄႈ။ ထႅမ်။ လုၵ်ႈပွၵ်ႈႁႂ်ႈလုၵ်ႈပွၵ်ႈႁႂ်ႈဢၼ်ၼၼ်ႉၵွၼ်ႇ ႁႂ်ႈလုၵ်ႈၶဵၼ်။ ၵေႃႈလုၵ်ႈၵေႃႈ ယႃႇပေတူၺ်းၼႃႇၶႃႈ။ ထႅမ် ထႅမ် ၼမ်ႉ။ ထႅမ်ၼမ်ႉ။ ၼမ်ႉပဵၼ်သရႃႉလႂ်ၼႃႇ။ ဢမ်ႇမႄႈ သရႃႉဢမ်ႇမႄႈ မၼ်းၸင်ႇၵမ်တႅမ်ႈၼၼ်ႉၼႃႇ။ မိူဝ်ႈၵႆႈလုၵ်ႈၵေႃႈတႅမ်ႈၼၼ်ႉၼႃႇ ၼႆႉ ၸမ်ဝႆႉၵႃႈ။ ၼမ် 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 ၼမ်ႉ။ တမ်ၼမ်ႉ။ ဝႆႉထႃႈလႄႈ။ ဝႆႉထႃႈလႄႈ။ သရႃႇဢႆ။ ဝႆ ဝႆႈ ဝႆႉ ဝႆး ဝႆႉ။ ဝႆႉ ထႃႈလႄႈ။ ထႃ ထႃႈ ထႃႈ လႄႈ။ သရႃႇဢႄၼႆႉ။ လႄ လႄႈ လႄႈ။ မေႃႈၶဝ်ႈတေၶႅမ်ႉယဝ်ႉ။ မေႃႈၶဝ်ႈတေၶႅမ်ႉယဝ်ႉ။ မေႃႈ။ သရႃႇဢေႃ ၼွင်ႉတွင်း။ ၼူမ်။ ၼူမ် တွင်းၶိတ်ႉဢႃႈ ၶိတ်ႉဢဝ်။ သရႃႇဢေႃ မိူဝ်ႈဝႃးႁဝ်းယၢမ်ႈႁဵၼ်း ယၢမ်ႈ ၼႃႇ။ မေႃႈ။ မေႃ မေႃႇ မေႃႈ။ ၶဝ်ႈ။ ၶဝ်ႈ။ ၶဝ် ၶဝ်ႈ ၶဝ်ႈ။ တေၶႅမ်ႉယဝ်ႉ။ တေ။ တေၶႅမ်ႉ။ ၶေႃဢႄမေႃ ၶေႃဢႄမေႃ ၶႅမ်ႉ ၵေႃႈထူလူးၼၼ်ႉ လူမ်သႂ်ႇဢႄမၼ်းၵေႃႈလႄႈ ၶမ်ၼႆၵေႃႈ လူမ်သႂ်ႇဢႄၵေႃႈ ဢဝ်လႄႈ သတူၼ်းသဵင်လႄႈ။ ၶႅမ် ၶႅမ်ႇ ၶႅမ်ႈ။ ယဝ်ႉ။ ယဝ်ႉ ယဝ်ႉ။ ယဝ်ႉ ယဝ်ႇ ယဝ်ႈ ယဝ်း ယဝ်ႉ။ မေႃႈၶဝ်ႈတေၶႅမ်ႉယဝ်ႉ။ မေႃႈၶဝ်ႈ မေႃႈၶဝ်ႈတေၶႅမ်ႉယဝ်ႉ။ သဵမ်ႈမႆႉလႅမ်ဝႆႉလႄႈ။ သဵမ်ႈမႆႉလႅမ်ဝႆႉလႄႈ။ သဵမ်ႈ။ သဵမ်ႈပဵၼ်သရႃႇယင်။ သဵမ်ႈ သေႃဢီမေႃ။ သဵမ်ႈ။ ပဵၼ်ဢေၼႃႇ ဢမ်ႇၸႂ်ႈဢႄၼႃႇ သေႃဢေမေႃ။ ႁဝ်းသွၼ်မိူဝ်ႈဝႃးၼၼ်ႉၼႃႇ။ သဵမ်ႈ။ သဵမ် သဵမ်ႇ သဵမ်ႈ။ သဵမ်ႈ။ မႆႉ။ မႆႉ။ မႆ မႆႇ မႆႈ မႆး မႆႉ။ လႅမ်။ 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 ဝႆႉလႄႈ။ ဝႆႉလႄႈ။ ဝႆ ဝႆႇ ဝႆႈ ဝႆး ဝႆႉ ဝႆႉလႄႈ။ သဵမ်ႈမႆႉလႅမ်ဝႆႉလႄႈ။ လႄ လႄႇ လႄႈ လႄႈ။ လႄႈ လႄႈ သရႃႇယင်။ ဢေ။ ၼၼ်ႉၼႃႇ။ လႄ လႄႇ လႄႈ။ ယၵ်းၸမ်ႈ လႄႈ။ ၵေႃႈၼႆႉ လုၵ်ႈၶဵင်ၸမ်ႈလႄႈ။ ၸမ်ႈ ဝႃႈ။ ဝႃႈ။ ဝႃႈ ဝႃႈတူၺ်းလီလီ။ သႃ သၢႆ။ သၢႆ သၢႆႇ သႆႉ။ ၸႂ်ႈ။ သၢႆ သၢႆႇ သၢႆႈ သၢႆး သႆႉ။ သၢႆ သၢႆႇ သၢႆႈ သၢႆး သႆႉ။ ၶၢႆၵၢႆး။ ၶၢႆၵၢႆး။ ၸၢႆႇငၢႆႈ။ ၸၢႆႇငၢႆႈ။ ႁၢႆလၢႆ။ ႁၢႆလၢႆ။ လၢႆလၢႆး။ လၢႆလၢႆး။ ၽၢႆႇသၢႆႉ။ ၽၢႆႇသၢႆႉ။ ၶၢႆၵၢႆး။ ၶၢႆၵၢႆး။ ၸၢႆႇငၢႆႈ။ ၸၢႆႇငၢႆႈ။ ႁၢႆလၢႆ။ ႁၢႆလၢႆ။ လၢႆလၢႆး။ လၢႆလၢႆး။ ၽၢႆႇသၢႆႉ။ ၽၢႆႇသၢႆႉ။ ၶၢႆၵၢႆး။ ၶၢႆၵၢႆး။ ၸၢႆႇငၢႆႈ။ ၸၢႆႇငၢႆႈ။ ႁၢႆလၢႆ။ ႁၢႆလၢႆ။ လၢႆလၢႆး။ လၢႆလၢႆး။ ၽၢႆႇသၢႆႉ။ ၽၢႆႇသၢႆႉ။ ဢူဝ်ႇၶေႇ တႅမ်ႈသီႇတူဝ်ၵမ်းၼႆႉ။ ဢၢႆႈၸၢႆးၶၢႆၵၢႆး။ ဢၢႆႈၸၢႆးၶၢႆၵၢႆး။ ဢၢႆႈ ဢၢႆႈၸၢႆးၶၢႆၵႂၢႆးၼႆႉ သႂ်ႇတၢင်းတႂ်ႈၼၼ်ႉၼႃႇ သႂ်ႇလႃႈ။ ၵႂၢႆး။ ဢၢႆႈၸၢႆးၶၢႆ ဢၢႆႈ ၵႂၢႆး တႅမ်ႈဢၢႆႈၵွၼ်ႇၼႃႇ။ ဢၢႆ ဢၢႆႈ ဢၢႆႈ။ ဢၢႆႈၸၢႆး။ ၸၢႆး။ ၸၢႆး။ ၸၢႆ ၸၢႆႇ ၸၢႆႈ ၸၢႆး။ ၶၢႆၵၢႆး။ ၶၢႆၵၢႆး။ ၶၢႆၵႂၢႆးၼႃႇ။ ၵႂၢႆး။ ၵၢႆးၵေႃႈလႆႈ။ ၶၢႆ သႂ်ႇၶၢႆၵွၼ်ႇၼႃႇ။ သႂ်ႇၶၢႆ။ ၶၢႆ။ ၵႂၢႆး သႂ်ႇလႄႈ။ ၵႂၢႆး။ ၵႂၢႆး သႂ်ႇတၢင်းတႂ်ႈတူၺ်းဢႃႈ။ ၵႂၢႆး။ ဢၢႆႈၸၢႆးၶၢႆၵႂၢႆး။ ၵႂၢႆး။ မၼ်းမႃးသႂ်ႇတၢင်းတႂ်ႈ။ ဢၼ်ၼႆႉ။ ၼၼ်ႉ ၼၼ်ႉ ၼၼ်ႉ။ လႄႈၵေႃႈ ၼၼ်ႉၼႃႇ။ ၶိတ်ႇ ဢႃပွတ်းၼႃႇ။ ၶိတ်ႇတူင်ႇ တၢင်းၼႃႈၵႃႈၼၼ်ႉၼႃႇ။ ဢႃပွတ်း။ ၼၼ်ႉ ၼၼ်ႉ ႁွင်ႉဢႃပွတ်းၼၼ်ႉ။ သႂ်ႇတၢင်းၼႆႉ တၢင်းၼႃႈ ဢၼ်ၼၼ်ႉ တၢင်းလင်ဢၼ်ၼၼ်ႉ။ ၼႆႉ ႁဝ်းတႅမ်ႈၵႂႃႇတၢင်းၼႃႈ တီႈၼႆႈၼႆႉ ၵွၼ်ႇၼႃႇ။ သႂ်ႇၸူၼ်းသဵင်ၼၼ်ႉလႄႈ။ ၵၢႆ ၵၢႆႇ ၵၢႆ။ သႂ်ႇလႄႈ သႂ်ႇလႄႈ ဝႃႈလႄႈ။ ၵႂၢႆ ၵႂၢႆႇ ၵႂၢႆႈ ၵႂၢႆး။ ဢၢႆႈၸၢႆးၶၢႆၵႂၢႆး။ ဢၢႆႈၸၢႆးၶၢႆၵႂၢႆး။ ဝၢႆးၼႆႉႁၢႆလၢႆ။ ဝၢႆးၼႆႉႁၢႆလၢႆ။ ဝၢႆး ဝၢႆး ဝၢႆႇ ဝၢႆႈ ဝၢႆး။ တႅမ်ႈမႃးၵမ်းလဵဝ်ၵွၼ်ႇ။ ၼႆႉ။ ၼႆႉ ၼႆႉပဵၼ်သရဢႆ။ ၼႆႉ။ ၼႆ ၼႆႇ ၼႆႈ ၼႆး ၼႆႉ။ ၼႆႉ။ ႁၢႆလၢႆ။ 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 လၢႆ။ ဝၢႆးၼႆႉႁၢႆလၢႆ။ ႁၢႆလၢႆ။ ႁၢႆလၢႆ။ ႁၢႆလၢႆ မၼ်းၸႂ်ႈႁႃလၢႆ ၼၼ်ႉလုၵ်ႈတႅမ်ႈႁႃႉ။ ဢေႃႈ ႁႃလၢႆ။ ႁၢႆ။ ဝၢႆးၼႆႉႁၢႆလၢႆ။ ႁၢႆလၢႆ။ ၶၢႆငၢႆႈတႄႉတႄႉ။ ၶၢႆငၢႆႈတႄႉတႄႉ။ ၶၢႆ ၶၢႆ ငၢႆႈ။ ငၢႆႈ။ ငၢႆႈ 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 တႄႉတႄႉ။ သရႃႉယင်။ သရႃႉဢႄ။ ၼိုၵ်ႉထိုင်သရႃႉမၼ်းၵွၼ်ႇ ၵွၼ်ႇႁဝ်းတေတႅမ်ႈ။ တႄ တႄႇ တႄႉ တႄႉ တႄႇ တႄႇ တႄႉ တႄႉ တႄႉ။ ၶၢႆငၢႆႈတႄႉတႄႉ။ ၽႃႈလၢႆႈပၢႆႉၽႃ။ ၽႃႈလၢႆႈပၢႆႉၽႃ။ ၽႃႈ။ ၽႃ ใช่ไหม ผา ผ่า ผ้า ผ้า လၢႆႈ လၢႆႈ ၽႃႈ ၽႃႈ လုၵ်ႈတႅမ်ႈဢီႈသင်ၼၼ်ႉ ၸိူင်ႉၼၼ် ပေႃးမႃးယၢမ်ႈတႅမ်ႈ ၸိူင်ႉၼၼ်လုၵ်ႈ ၽႃႈ သရႃႇယင် ၽႃႈ မႃး သရႃႇယင် မႃး ဢိူဝ်ႈ မႃးပဵၼ်သရႃႇယင် မႃးပဵၼ် မႃး จำชื่อไม่ได้ตัวนี้ သရႃႇယင်ဢႃႈ သရႃႇဢႃ သရႃႇဢႃ ဢိူဝ်ႈ ၽႃႈ ၽႃႈ ဢိူဝ်ႈ ผา ผ่า ผ้า လၢႆႈ လၢႆႈ หลาย หล่าย ล่าย ပၢႆႉၽႃ ၽႃလၢႆႈပၢႆႉၽႃ ผาลายป้ายผา ป้าย ปาย ป่าย ป้าย ปาย ป่าย ป้าย ปาย ป้าย ผา ผา ႁႃဝၢႆမႃးတႃႉ หาหวายมาต้า หาหวายมาต้า หาหวาย ၶၢင်ႈလၢင်ႈၼႆႉ ၼႃႈတေႃႇၶႃႈ หา ဢဝ်လႃႈ หาอะไรนะบอก ဝၢႆ หวาย ဢဝ်လႃႈ ဢဝ်လႃႈ ၼႃႈတေႃႇၶႃႈ ၼႆႉၸိုင် ၼႃႈတေႃႇၵူၼ်း ၵူၼ်းၼႃႇ ဝႃႈ ႁႃဝၢႆ ဝႃႈ หวาย မႃးတႃႉ มาต้า มาต้า ตา ต่า ต้า ตา ต้า อีกไป ဢၢႆႈၸၢႆးၶၢႆၵႂၢႆး ၸီႉ ဢၢႆႈၸၢႆးၶၢႆၵႂၢႆး ဝၢႆးၼႆႉႁၢႆလၢႆ ဝၢႆးၼႆႉႁၢႆလၢႆ ၶၢႆငၢႆႈတႄႉတႄႉ ၶၢႆငၢႆႈတႄႉတႄႉ ၽႃလၢႆႈပၢႆႉၽႃ ผาลายป้ายผา ႁႃဝၢႆမႃးတႃႉ หาหวายมาต้า ဢၢႆႈၸၢႆးၶၢႆၵႂၢႆး ဢၢႆႈၸၢႆးၶၢႆၵႂၢႆး ဝၢႆးၼႆႉႁၢႆလၢႆ ဝၢႆးၼႆႉႁၢႆလၢႆ ၶၢႆငၢႆႈတႄႉတႄႉ ၶၢႆငၢႆႈတႄႉတႄႉ ၽႃလၢႆႈပၢႆႉၽႃ ผาลายป้ายผา ႁႃဝၢႆမႃးတႃႉ หาหวายมาต้า ဢၢႆႈၸၢႆးၶၢႆၵႂၢႆး ဢၢႆႈၸၢႆးၶၢႆၵႂၢႆး ဝၢႆးၼႆႉႁၢႆလၢႆ ဝၢႆးၼႆႉႁၢႆလၢႆ ၶၢႆငၢႆႈတႄႉတႄႉ ၶၢႆငၢႆႈတႄႉတႄႉ ၽႃလၢႆႈပၢႆႉၽႃ ผาลายป้ายผา ႁႃဝၢႆမႃးတႃႉ หาหวายมาต้า ဢူဝ်ႇၶေႇ ၶႃႈ ပၢႆႉပၢႆး မႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႈ။ ႁဝ်းတေလႆႈမီးၵေႃႉႁဵၼ်းၼမ်ၼမ်ၶႃႈ။ ႁဝ်းတေလႆႈမီးၵေႃႉႁဵၼ်းၼမ်ၼမ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပၢႆႉပၢႆး။ สวัสดีค่ะ อย่าลืมกดไลค์ กดแชร์ กด Subscribe และอย่าลืมกดกระดิ่ง ติ๊ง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  ให้ช่องคุ้งฟ้าฝาย Channel ด้วยค่ะ ขอบคุณค่ะ